ဢၢႆႈၼႆႉ တေဢဝ်မေးၵဝ်ၼႆႉ မႂ်းတေၺႃးၵဝ် မႂ်းတေၺႃးၵဝ်။ ဢၢႆႈမၢၵ်ႈ ဢၢႆႈမၢၵ်ႈ ဢၢႆႈမၢၵ်ႈ။ ပႆႇလႆႈႁွင်ႉၽႂ်ၶႃႈ။ ႁွင်ႉမႂ်းၼၼ်ႉၼႃႇ။ ၸိုဝ်ႈၶႃႈ ဢမ်ႇၸႂ်ႈၸိုဝ်ႈမၢၵ်ႈၶႃႈ။ မၼ်းမိူၼ်ၵၼ်ၼႃႇ။ ၸိုဝ်ႈႁွင်ႉဝႃႈ မၢၵ်ႈ။ ႁႃး။ မၢၵ်ႈ။ လဵင်ႉႁဝ်းမီးလွင်ႈသင်ၶႃႈ။ မႂ်းၵေႃႈႁွင်ႉဢၢႆႈလိူၼ်လႄႈဢၢႆႈလၢဝ်မႃးႁႃၵဝ်လူး။ လႆႈၶႃႈ ၶႃႈႁွင်ႉမႃးပၼ်။ မႂ်းတိုၵ်ႉၼပ်ႉယမ်ဝႃႈပဵၼ်ပေႃႈလဵင်ႉမႂ်းႁႃႉၼႆ။ ၵဝ်ၵိူတ်ႇမႃး ပေႃႈၵဝ်မႄႈၵဝ်ဢမ်ႇတွၼ်းယမ်ႁႄႉတေႃႇၵဝ်ပေႃႈ။ မႃး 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 ၵမ်းၼႆႉတႄႉ။ ႁိူၺ်း ဢၢႆႈလိူၼ် ဢၢႆႈလၢဝ်။ ဢေႃႈၶႃႈပီႈ ဢေႃႈၶႃႈပီႈ။ ပဵၼ်ႁဵတ်းသင်ၼႆၼႆႉတူၺ်း။ ၶဝ်သုတ်းသၵ်းၵမ်းၼႃႇ။ ဝႆႉ ဝႆႉ ဢၢႆႈ ပေႃႈလဵင်ႉၶႃႈ၊ ဢၢႆႈလိူၼ် ဢၢႆႈလၢဝ်မႃးၶႃႈ။ မႂ်းၵေႃႈ ၶႅပ်းႁႃၼၼ်ႉၼႆႉ ဢၢႆႈၶႃသွင်ၵေႃႉႁႂ်ႈလူး၊ ၵဝ်သူင်ႇမၼ်းၼႂ်းၾူၼ်းမႃးဝႃႈ။ ၼႂ်းၾူၼ်းၶႃႈ။ ဢိူဝ်ႈ။ ဢူၺ်း ၸႂ်ႈၵေႃႉၼႆႉႁႃႉ ပေႃႈလဵင်ႉ။ ဢိူဝ်ႈ ၵေႃႉၼႆႉဝႃႈ တီႈမၼ်းၵႂႃႇႁႃၵဝ် မေးပိူၼ်ႈပေႃးၸွတ်ႇပေႃးၸေးၼႆႉ။ ထၢမ်ထႅင်ႈၵမ်း ၸႂ်ႈၵေႃႉၼႆႉတႄႉႁႃႉ။ ၵေႃႈ ၵေႃႉၼႆႉဢေႈ ၸတ်းၵၢၼ်လူး။ ဢိူဝ်ႈ တူၺ်းလႄႈ။ ဢူၺ်း ဢမ်ႇၸႂ်ႈၼႆႉ ပဵၼ် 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 ဢၢႆႈၼႆႉဝႃႈ။ ၼႃႈတႃၵူၼ်းႁႃႉၼႆႉဝႃႈ ၼႆႉဢႃႈ။ ပေႃႈလဵင်ႉႁႂ်ႈၶိူဝ်သွင်ၵေႃႉၵႂႃႇၸတ်းၵၢၼ်ဢၢႆႈၵေႃႉၼႆႉဝႃႈ။ တူၺ်း တူၺ်းၼႆႉၵွၼ်ႇၼႃႈ။ ဢူဝ်ႈ တူၺ်း ႁူဝ်ႈ ဢိူဝ်ႈ လႄႈဝႆႉၵွၼ်ႇ ပႆၼမ်ပဵင်းဢဝ်ၵွၼ်ႇ ပႆႁႃႉ။ ဢူဝ်ႈ ၽူင်းမႄႈလူး။ ၽူင်းၵဝ် ၽူင်းၵဝ် ၵဝ်ၼၼ်ႉ။ ဢၢႆႈ မႄႈၵႂႃႇလႄႈ မႄႈၵႂႃႇလႄႈ။ မႄႈတူဝ်မၼ်း တူဝ်မၼ်းတၢႆမႃး။ ယွမ်းတူဝ်လီလီ။ ႁိူၺ်း ၼၼ်ႉၼႃႇ ငိူဝ်ႈလႆႈမႃး ၵေႃႈသၼ်ႇလႃႈသေသေဝႆႉ။ ဝႃႈလႆႈဝႃႈ ႁွင်ႉၼမ်ႉတၢၼ်းဝႃႈ။ ႁိူၺ်း ဢၢႆႈ တင်ႈၸႂ်ၵေႃႉၼႆႉၼႄႇ။ ၸႂ်ႈ ၸႂ်ႈ ႁူႉဢၢႆႈ ပေႃးပဵၼ်သိူဝ်ႈလၢႆးလႅင်ႁႂ်ႈၵႂႃႇမူတ်းလႃႈ။ မႃး ဢဝ်ၼေႃႈ ၽူႈယိင်းၽူႈမႄႈ ႁူႉၸႂ်မူတ်း။ ဢိူၺ်း မႃးၸွမ်းႁဝ်း မႃးၸွမ်းႁဝ်းလီလီ ပေႃးဢမ်ႇၶႂ်ႈၸဵပ်းတူဝ် မႂ်းႁွင်ႉဢၼ်တႄႉတႄႉၼႆႉ။ ယႃႇပေတင်ႈသိူဝ်းၸႂ် ၵေႃႈတေလႆႈၺႃးၵႂႃႇၼႃႇ။ မႃး မႃး သမ်ၶၢၼ်ၸႂ်ၵေႃႈ မႄႈလႆႈမႃးၺႃးတူဝ်လႄႈ ႁူႉ။ ပေႉ လႆႈမႃးဢႃႈ။ ၸႂ်ႈၵေႃႉၼႆႉႁႃႉ။ ဢိူဝ်ႈ လီလီၶႃႈ။ ၼႆႉလူး ဢၼ်ၼႆႉမႃးႁဵတ်း ၼႆႉမၼ်းမိူၼ်ဢႃႈ မႃးႁဵတ်းၶႃႈၼႆႉ ၵမ်း ၵမ်း တူၺ်း တူၺ်း လႆႈဢႃႈ။ တၢင်းၼႆႉ ပၼ်ၼႆၵေႃႈ ၸႂ်မၼ်းၶဵတ်ႇတႄႉမႃး ဢၢႆႈၵမ်းၼႆႉတႄႉ။ သွင်ၵေႃႉပၢႆႈၼွင်ႉၼၼ်ႉၼႃႇ။ ၵေႃႉလဵၵ်ႉ ဢၢႆႈလိူၼ် ဢၢႆႈလၢဝ် ၶွင်မႃးသူင်ႇႁႃႉ။ မႂ်းၼႆႉ မႃးၵဝ်းမေးၵၼ်ၼႆႉႁႃႉ။ ၸႂ်ႈ။ ဢေႃႈ ၵဵပ်းပႅတ်ႈလူး။ ၵဵပ်းပႅတ်ႈၶႃႈ။ ပေႃႈလဵင်ႉလၢတ်ႈဝႃႈ ႁႂ်ႈၵဵပ်းမၼ်းဝႃႈ ၶႂ်ႈသွင်ၵေႃႉ။ ၵဵပ်းပႅတ်ႈလီလႃႇ။ ၶွင်ယုၵ်ႉယၵ်ႉဢႃႈ။ ဢိူဝ်ႈ ၶွင်ယုၵ်ႉယၵ်ႉ။ မေႃၼႃႇမႃးလႄႈ။ ၵႆႉႁႃၵဵပ်းၵူၼ်းၼႃႇ။ မၼ်းပူၼ်ႉလႆႈ လႆႈမိုဝ်းၵဝ်လူးဢၢႆႈ။ ယိုဝ်းပႅတ်ႈလႄႈဢၢႆႈ။ သဵင်ၵွင်ႈလီထွမ်ႇၼႃႇ ၵွႆၶီႈလိင်းဢဝ်ၵႂႃႇ။